ပၢင်ၶႄႉၶဵင်ႇ မၢၵ်ႇၼင် ၽရီးမီးယႃးလိၵ်ႉ ပွႆးထူၼ်ႈထီႉ 22 ၼႂ်းၶမ်ႈၶိုၼ်းဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2026 ဝၼ်းသဝ်ပူၼ်ႉမႃး မီးၸုမ်းယႂ်ႇၵူႈၸုမ်းၸုမ်း ၼႂ်းပိၵ်ႉသိၵ်ႉ လူင်းၶႄႉၶဵင်ႇၵၼ်ၵႂႃႇ မီးတင်းၸုမ်းတီႈဢၼ်ၽွၼ်းလႆႈမိူၼ်ၸႂ်လႄႈ ၸုမ်းတီႈဢၼ်ၽွၼ်းလႆႈဢမ်ႇမိူၼ်ၸႂ်။ ၸုမ်းမႅၼ်ႇသီးတီး မႅၼ်ႇယူႇ လီႇဝႃႇပူး ၶျႄးသီး သပႃး လႄႈ ဢႃႇသႄႇၼႄႇ လူင်းၶႄႉၶဵင်ႇ ၼႂ်းၶမ်ႈၶိုၼ်းလဵဝ်ၵၼ်ၵႂႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းမီးလွင်ႈလီသူၼ်ၸႂ်သင်ၽွင်ႈ ၼႂ်းမႅတ်ႉၶျ်တေး 22 ၼႆႉၼႆ ႁဝ်းမႃးဢုပ်ႇၵုမ်ၵႂႃႇၸွမ်းၵၼ်ၶႃႈ။ ဢဝ်လႃႈ သုတ်းမႃးတူၺ်းတီႈမိူင်းမႅၼ်ႇၶျႅတ်ႉသတႃႇၶႃႈ။ မႅၼ်ႇၶျႅတ်ႉသတႃႇယူႇၼၢႆႉတႅတ်ႉ လႄႈတင်းၸုမ်း မႅၼ်ႇၶျႅတ်ႉသတႃႇသီးတီး လဵၼ်ႈၶႄႉၶဵင်ႇၵၼ်ၵႂႃႇ တီႈဢူဝ်းထရႅတ်ႉၾွတ်ႉ ၶၢဝ်းယၢမ်းၵၢင်ၶမ်ႈ 7 မူင်း ပွႆးၸဝ်ႉသုတ်း ၼႂ်းပွႆးထူၼ်ႈထီႉ 22 ၼႆႉၶႃႈၼေႃႈ။ တင်းသွင်ၸုမ်းၼႆႉၼႆ မီးၽွၼ်းယွၼ်ႈဝႆႉတင်းသွင်ၸုမ်းၶႃႈ။ ၸုမ်းမႅၼ်ႇယူႇၵေႃႈ ဢမ်ႇပေႉၽႂ်မႃးလၢႆပၢင်ယဝ်ႉ ယဝ်ႉၵေႃႈ လိုၼ်းသုတ်းၼႆႉၼႆ တိုၵ်းသုမ်း ၸုမ်းပရၢႆႉတၼ်ႇသေ တူၵ်းၸၼ်ႉ FA ၶပ်ႉၵႂႃႇ။ ၸုမ်းမႅၼ်ႇသီးတီးၵေႃႈ ၼႂ်းၽရီးမီးယႃးလိၵ်ႉၼႆႉ ဢမ်ႇပေႉၽႂ်မႃးသၢမ်ပၢင်ယဝ်ႉ တဝ်ႈၵၼ်မႃးသၢမ်ပၢင်ထပ်းၵၼ်ၼႆၶႃႈ။ ၵူၺ်းၵႃႈဝႃႈ ၼႂ်း FA ၶပ်ႉ လႄႈတင်း လိၵ်ႉၶပ်ႉၼၼ်ႉတႄႉၵေႃႈ မႅၼ်ႇသီးတီး လဵၼ်ႈလီမႃးတင်းသွင်ပၢင်ၶႃႈ။ ဢဝ်ပေႉၽူႈၶႄႉၶဵင်ႇမႃးလႆႈ 12 တေႃႇ 1 ၼႆၶႃႈၼႃႇ။ သွင်ပွႆးၼႆႉၼႆ သၢင်ႈၵူဝ်းသႂ်ႇပိူၼ်ႈ 12 ၵူဝ်း ၵွပ်ႈပိူဝ်ႈၼၼ်လႄႈ မႅၼ်ႇသီးတီး လႅပ်ႈတေလႆႈလွင်ႈမၼ်ႈၸႂ်မႃးတင်းၼမ်ၶႃႈ။ ယဝ်ႉၵေႃႈ မီးယိူင်းဢၢၼ်း ပိူဝ်ႈတႃႇတေဢဝ်ပေႉမႅၼ်ႇယူႇႁေ မီးမၢတ်ႈၶိုၼ်ႈၸမ်ၸူး ဢႃႇသႄႇၼႄႇၶႃႈ။ ၵူၺ်းၵႃႈဝႃႈ လိုၼ်းသုတ်း ၽွၼ်းလႆႈမၼ်းဢွၵ်ႇမႃး ၸွမ်းၼင်ႇတီႈလၢႆၵေႃႉႁူႉၵၼ်ၶႃႈ။ ဢမ်ႇမီးၽႂ်မုင်ႈမွင်းသေ ၸုမ်းမႅၼ်ႇယူႇ ၼႂ်းပၢၼ်ၶႃႇလိၵ်ႉ ဢဝ်ပေႉၸုမ်းမႅၼ်ႇၶျႅတ်ႉသတႃႇသီးတီးၵႂႃႇ 2 တေႃႇ 0 ၶႃႈ။ ၼႂ်းပွႆးၼႆႉၼႆ လႆႈႁၼ် လွင်ႈပႅၵ်ႇပိူင်ႈ ၸဵမ်မိူဝ်ႈ သဵၼ်ႈမၢႆၵူၼ်းလဵၼ်ႈမၼ်းဢွၵ်ႇမႃးၶႃႈၼေႃႈ တီႈၽၢႆႇၸုမ်းမႅၼ်ႇယူႇ ဢမ်ႇလႆႈႁၼ် ပႅၼ်ႇၵျႃႇမိၼ်ႇ သႅတ်ႉသၵူဝ်ႇ လႄႈတင်း မႅတ်ႉထူး ၵုၼ်ႇၺႃႇၶႃႈ။ လၢႆလၢႆၵေႃႉၵေႃႈ တေလႃႇၶႃႇလိၵ်ႉတီႈၼႆႈၶႃႈ။ ၵူၺ်းၵႃႈဝႃႈ ၶႃႈဝူၼ်ႉဝႃႈယဝ်ႉ မၼ်းသၵႅၼ်ႇမႃးလီယဝ်ႉ မၼ်းဝူၼ်ႉမႃးလီယဝ်ႉ ပိူဝ်ႈတႃႇတေဢဝ်တေႃႇၵူႇႁေ တင်း ဢမ်ႇပႄႇမူဝ်ႇၶႃႈ။ ယဝ်ႉၵေႃႈ ဢႃႇမၢတ်ႉ တီႇယႃႇလူဝ်ႇ လူင်းလဵၼ်ႈၸွမ်းၵၼ်ၼႆ ၽၢႆႇဢႃႇမၢတ်ႉ တီႇယႃႇလူဝ်ႇ လႄႈတင်း တေႃႇၵူႇၼႆႉၼႆ တိုၼ်းပဵၼ်ၵူၼ်းလဵၼ်ႈ တီႈဢၼ်ၸွႆႈထႅဝ်လင်လႆႈလီယူႇယဝ်ႉ ၵွပ်ႈပိူဝ်ႈလဵၼ်ႈဝိင်းပႅၵ်ႉ ၼႂ်းပၢၼ်ဢမူဝ်ႇရိမ်ႇ ၵွပ်ႈပိူဝ်ႈၼၼ်လႄႈ တီႈၼႆႈၵေႃႈ လႆႈႁၼ် ဢႃႇမၢတ်ႉ တီႇယႃႇလူဝ်ႇ လူင်းမႃးၸွႆႈတႃးလေႃႉၶႃႈ။ ယဝ်ႉၵေႃႈ တေႃႇၵူႇမႃးၸွႆႈလုၵ်ႈသေႃး ယဝ်ႉၵေႃႈ ဢမ်ႇပႄႇမူဝ်ႇ ယူႇတၢင်းၼႃႈၵေႃႈ မၼ်းၵုမ်းထိင်းမၢၵ်ႇၼင်ဝႆႉလႆႈသေ ပဵၼ်ၽၢႆႇၸုမ်းမႅၼ်ႇယူႇၶႃႈ လဵၼ်ႈလီလိူဝ်ၵႂႃႇ ၸုမ်းမႅၼ်ႇသီးတီး တႄႉတႄႉၶႃႈ။ ဢမ်ႇဝႃႈတေဢဝ်တႃတူၺ်းလႄႈသင် ဢမ်ႇဝႃႈတေပဵၼ်လၵ်းၸိင်တီႈဢွၵ်ႇမႃး ၸိူင်ႉၼႆလႄႈသင်ၼႆ ပွႆးမၼ်းတႄႇမႃး 2 မိၼိတ်ႉၵေႃႈ ၸုမ်းမႅၼ်ႇယူႇ ၸမ်တေလႆႈၵူဝ်းၶႃႈ။ ႁႄႇရီႇ မႅၵ်ႉၵွႆးယႃး တွၵ်ႇၵႂႃႇၺႃးသဝ်ၵူဝ်းမၼ်းပႅတ်ႈၶႃႈၼေႃႈ ဢမ်ႇလႆႈၵူဝ်း။ ၵူၺ်းၵႃႈ ဝၢႆးၼၼ်ႉၶႃႈ ၸုမ်းမႅၼ်ႇယူႇ သၢင်ႈၶဝ်ႈထႅင်ႈသွင်ၵူဝ်းၶႃႈၼေႃႈ ပဵၼ် ပရူၼ်ႇ ၾႃႇၼၼ်ႇတႅတ်ႉ လႄႈတင်း ဢႃႇမၢတ်ႉ တီႇယႃႇလူဝ်ႇ ၵူၺ်းၵႃႈဝႃႈ ပဵၼ်ဢွပ်ႉသၢႆႉ ပူၼ်ႉၵူၼ်းၼင်ႇၵၼ်ၶႃႈ ဢမ်ႇလႆႈၵူဝ်း။ ၵူၺ်းၵႃႈ လိုၼ်းသုတ်း မႅၼ်ႇယူႇၵေႃႈ မႃးလႆႈၵူဝ်းပၼ် ဢမ်ႇပႄႇမူဝ်ႇၶႃႈၼေႃႈ။ တီႈၼႆႈၶႃႈ ပဵၼ် ၶဝ်ႇတိူဝ်ႇဢႅတ်ႉထႅၵ်ႉ ၸုမ်းမႅၼ်ႇယူႇ သွင်သၢမ်ၵေႃႉၶႃႈ လႅၼ်ႈၶိုၼ်ႈမႃး လူၺ်ႈတၢင်းဝႆးသေ ပရူၼ်ႇ ၾႃႇၼၼ်ႇတႅတ်ႉ သူင်ႇပၼ် ဢမ်ႇပႄႇမူဝ်ႇ သၢင်ႈၶဝ်ႈၵူဝ်းၵႂႃႇ။ ဢၼ်ၼႆႉတႄႉၵေႃႈ ဢမ်ႇမီးဢွပ်ႉသၢႆႉ ဢမ်ႇမီး VAR မႃးၸတ်းထတ်းတူၺ်းႁင် ၸုမ်းမႅၼ်ႇယူႇ ပေႉဝႆႉထႃႈ 1-0 ၶႃႈ။ သိုပ်ႇၼၼ်ႉၶႃႈ ပဵၼ်ၸုမ်းမႅၼ်ႇယူႇ ၵမ်ႈပႃႈၼမ် မီးတိုဝ်ႉတၢင်းသၢင်ႈၵူဝ်းသႂ်ႇ ၸုမ်းမႅၼ်ႇသီးတီးၶႃႈ။ သၢင်ႈၺႃးသဝ်ၵူဝ်း ထႅင်ႈၵမ်းၼိုင်ႈ ဢႃႇမၢတ်ႉ တီႇယႃႇလူဝ်ႇၶႃႈၼေႃႈ။ ၸိူဝ်းၼႆႉၼႆ လွင်ႈၵုမ်းထိင်းမၢၵ်ႇၼင် လွင်ႈထိတိူဝ်ႉမၢၵ်ႇၼင် ၼႂ်းဝၢင်းပႅၼ်ႇၼႃႇတီႇ ၸိူဝ်းၼႆႉလႄႈသင်ၼႆ ၸုမ်းမႅၼ်ႇယူႇ ႁဵတ်းလႆႈလိုဝ်ႈလႄႈသေ ၸုမ်းမႅၼ်ႇသီးတီး လီဢၢမ်းမိူၼ်ၵၼ်ၶႃႈ။ ၼႂ်းပွႆးၼႆႉ ယုမ်ႇဝႃႈ ၶႃႇလိၵ်ႉ ႁၼ်တီႈယွပ်ႈယွမ်း ၸုမ်းမႅၼ်ႇသီးတီး ႁၼ်တီႈၵႅၼ်ႇၶႅင် ၵူၼ်းလဵၼ်ႈၸုမ်းမႅၼ်ႇယူႇ ၼႂ်းပၢၼ်ၼႆႉႁေၵေႃႈ ငၢၵ်ႈဢဝ်ဢွၵ်ႇမႃးၸႂ်ႉတိုဝ်း တင်းၸုမ်းမႅၼ်ႇသီးတီးႁေ ပေႉမႃးလႆႈၶႃႈ။ ဝၢႆးၼၼ်ႉ ပဵၼ်ပႅတ်ႉထရိၵ်ႉ တေႃႇၵူႇ သၢင်ႈၶဝ်ႈၵႂႃႇထႅင်ႈၵူဝ်းၼိုင်ႈၶႃႈ ပေႉ 2-0။ 90 မိၼိတ်ႉပၢႆၶႃႈ ၶုၼ်ယႃႇ သူင်ႇပၼ် မေႇသၼ်ႇမဝ်ႉ သၢင်ႈၶဝ်ႈၵူဝ်းၵႂႃႇထႅင်ႈၶႃႈ။ ဢူဝ်းႁူဝ်း ၼႂ်းပွႆးၼႆႉ ၸုမ်းမႅၼ်ႇယူႇ သၢင်ႈၶဝ်ႈလႆႈထိုင်ႁႃႈၵူဝ်း ဢၼ်ၼၼ်ႉၵူၺ်းၵႃႈ ပဵၼ်လွင်ႈဢွပ်ႉသၢႆႉ ပႂ်ႉပူၼ်ႉၵူၼ်းၵႂႃႇထိုင်သၢမ်ၵူဝ်း ၼႃႇၼေႃႈ လႆႈမႃးသွင်ၵူဝ်းႁေလႄႈ ပဵၼ်ၽၢႆႇၸုမ်းမႅၼ်ႇယူႇၶႃႈ ဢဝ်ပေႉၸုမ်းမႅၼ်ႇသီးတီးလႆႈ လူၺ်ႈတၢင်း ၽၢႆႇသၢင်ႈၵူဝ်းၵေႃႈ ၶႅၼ်းယဝ်ႉၵေႃႈ ပၼ်ၸုမ်းမႅၼ်ႇသီးတီးၶဝ် သၢင်ႈၵူဝ်းငၢႆႈငၢႆႈၶႃႈၼႃႇ။ ႁႃႇလၢၼ်ႉၶႃႈ မီးတိုဝ်ႉတၢင်းသၢင်ႈၵူဝ်းၵမ်းလဵဝ် ယဝ်ႉၵေႃႈ တၢင်းပွႆးလႆႈထိတိူဝ်ႉ မိူၼ်ၼင်ႇ 14 ၵမ်းၵူၺ်း ထိုင်တီႈၺႃးလၢႆႈတူဝ်ဢွၵ်ႇၶႃႈၼေႃႈ။ ႁူမ်ႈပႃးတင်း သျေႇၵီႇ တီႈဝႃႈ ၶဝ်တွပ်ႇတႅၼ်းမႅၼ်ႇယူႇ ၸလမ်ၶႂ်ႈႁဵတ်းႁၢင်ႈမႅၼ်ႇယူႇၶိုၼ်း ၶႂ်ႈၸတ်းၵၢၼ်မႅၼ်ႇယူႇၶိုၼ်း ၼႂ်းပွႆးၼႆႉၵေႃႈ ဢမ်ႇႁဵတ်းႁၢင်ႈလႆႈ။ ဢူဝ်ႇၶေႇ ၼႆႉပဵၼ်မႅၼ်ႇၶျႅတ်ႉသတႃႇ တႃႇပီႇ ပွႆးႁႅၵ်ႈၶႃႈၼေႃႈ။ ၵွပ်ႈပိူဝ်ႈမႅၼ်ႇယူႇပေႉၸိူင်ႉၼႆသေလႄႈ ၼႆႉၶိုၼ်ႈမႃးယူႇဝႆႉမၢႆ 4 ၸူဝ်ႈၶၢဝ်း ၸူဝ်ႈၶၢဝ်းၶႃႈၼေႃႈ။ ၵမ်းမၼ်းၵမ်းၼိုင်ႈၶႃႈ။ သိုပ်ႇၼႆႉၶႃႈ မႃးတူၺ်းတီႈၸုမ်းၶျႄးသီးၶႃႈၼေႃႈ။ ၵေႃႈဢဝ်ပေႉၸုမ်းပရႅၼ်ႉၾွတ်ႉမႃးလႆႈ 2 တေႃႇ 0 ၶႃႈ ပဵၼ်လၼ်ႇတၼ်ႇတႃႇပီႇ။ ၼႂ်းပွႆးၼႆႉ လၢတ်ႈလႆႈဝႃႈပဵၼ် ပရႅၼ်ႉၾွတ်ႉ လဵၼ်ႈလႆႈလီလိူဝ်သေ ၶျႄးသီးလၢႆပုၼ်ႈၶႃႈ။ ၵူၺ်းၵႃႈဝႃႈ ၶျႄးသီးဢဝ်ပေႉမႃးလႆႈ ၼႆႉၵေႃႈဢမ်ႇငၢႆႈၶႃႈၼေႃႈ။ ဢၼ်ၼႆႉၵေႃႈ ပိၵ်ႉသမ်ႉတေလဵၼ်ႈလႆႈလိုဝ်ႈ ဢၼ်ႁိုဝ်ၵေႃႈယဝ်ႉ ဢမ်ႇသၢင်ႈၵူဝ်းလႆႈ ဢမ်ႇမီးမၢတ်ႈ ပေႃးၼႆၵေႃႈ ဢမ်ႇပွင်ႇႁင်။ ၶျႄးသီးၶဝ် လႆႈရူဝ်ႇပႅတ်ႉ သၢၼ်ႇၶျႅတ်ႉ ၸွႆႈႁႄႉ ၸွႆႈသဵပ်ႉဝႆႉလၢႆလၢႆၵမ်း ထိုင်တီႈလႆႈ မႅၼ်ႇဢွပ်ႉတႃႇမႅတ်ႉၵႂႃႇၶႃႈၼႃႇ။ ႁႄႉလႄႈပဵၼ် ၸဝ်ႈပေႇတရူဝ်ႇ ထႅင်ႈၵူဝ်းၼိုင်ႈ ၶႃႈလိုမ်းဝႃႈပဵၼ်ၽွမ်ႉႁူႉ ၶျႄးသီးဢဝ်ပေႉမႃးလႆႈ 2-0 ၶႃႈၼေႃႈ။ ၵေႃႈပဵၼ် ၼႂ်းပၢင်ၶႄႉၶဵင်ႇ ပရီးမီးယႃးလိၵ်ႉ ပွႆးႁႅၵ်ႈ တီႈလူႇသီႇၼီႇယႃႇ မႃးယိပ်းၵမ်ၵေႃႈ ဢဝ်ပေႉမႃးလႆႈၶႃႈ။ သိုပ်ႇၼႆႉမႃးတူၺ်းတီႈၸုမ်းယႂ်ႇထႅင်ႈၸုမ်းၼိုင်ႈၶႃႈ လီႇဝႃႇပူးၶႃႈၼေႃႈ။ ၵေႃႈ ၼႂ်းပွႆးၼႆႉ ၺႃးၵၼ်တင်းၸုမ်းပၢၼ်ႇလႄႇ ၵေႃႈ တဝ်ႈၵၼ် 1-1 ၶႃႈ။ ၸုမ်းလီႇဝႃႇပူး ဢူဝ်းႁူဝ်း သင်ဝႃႈ ပေႉပိူၼ်ႈၼႆ ပေႃးတၼ်းလီလႆႈ မီးမၢတ်ႈၼမ်လိူဝ်သေ ၸုမ်းမႅၼ်ႇယူႇ သၢမ်မၢတ်ႈၶိုၼ်းယဝ်ႉၵူၺ်းၵႃႈဝႃႈ ၵေႃႈ မီးတိုဝ်ႉတၢင်းတင်းၼမ်ၶႃႈ။ သၢင်ႈၵူဝ်းသႂ်ႇၸုမ်းပၢၼ်ႇလႄႇ 30 ၵမ်းပၢႆၼႆႉၼႆ သၢင်ႈမႃးလႆႈ ၼိုင်ႈၵူဝ်းၵူၺ်းၶႃႈ။ ယဝ်ႉၵေႃႈ ပၢၼ်ႇလႄႇၶဝ်ၵေႃႈ သၢင်ႈသႂ်ႇလႆႈၶိုၼ်း ၼိုင်ႈၵူဝ်းႁေ တဝ်ႈၵၼ်မႃး 1-1 ၶႃႈ။ ႁဵတ်းႁႂ်ႈၸုမ်းလီႇဝႃႇပူး ၶိုၼ်ႈမႃးယူႇမၢႆ 4 ၶိုၼ်း မီးမၢတ်ႈၼမ်လိူဝ်သေ မႅၼ်ႇယူႇ ဢၼ်ယူႇမၢႆ 5 ၼၼ်ႉၼႆ ၼိုင်ႈမၢတ်ႈၶႃႈ။ ဢၼ်ၼႆႉပဵၼ်လီႇဝႃႇပူးလႄႈတင်းပၢၼ်ႇလႄႇၶႃႈၼေႃႈ။ လႄႈဝႃႈ ၼႂ်းသၢႆလီႇဝႃႇပူးၶဝ်လႄႈၵေႃႈ ဢမ်ႇပဵင်းပေႃးႁၢၼ်ႉၸႂ်တီႈ ၺႃးၵၼ်တင်းပၢၼ်ႇလႄႇႁေ တဝ်ႈၵၼ်မႃးယဝ်ႉၵေႃႈ တိုဝ်ႉတၢင်းၼမ်ပႄႇၸႂ်ၵူၺ်းၵႃႈဝႃႈ သၢင်ႈဢမ်ႇလႆႈၶႃႈၼေႃႈ။ ၵမ်းၼႆႉမႃးတူၺ်းတီႈၸုမ်းသပႃးၶႃႈ။ ဢူဝ်းႁူဝ်း သပႃးၶႃႈၼေႃႈ ၶၢဝ်းၶဵဝ်ၼႆႉ ဢမ်ႇပေႃးလီၶႃႈ။ ၼႂ်းပႅတ်ႇပၢင်လိုၼ်းသုတ်းၼႆႉၼႆ တေႃႇတေပေႉလႆႈၼိုင်ႈပၢင်ၵူၺ်းၶႃႈ။ ပႅတ်ႇပၢင်လိုၼ်းသုတ်း ပေႉလႆႈၼိုင်ႈပၢင်ၵူၺ်း။ ယဝ်ႉၵေႃႈ ဝၢႆးသေပွႆးမၼ်းယဝ်ႉၵႂႃႇၶႃႈ ထေႃးမတ်ႉ ၾရႅင်ႉၶႃႈၼေႃႈ တီႈသုမ်းပၼ်ၸုမ်းဝႅတ်ႉႁႅမ်း 1-2 ၼႂ်းပွႆးၼႆႉၶႃႈ လၢတ်ႈဝႃႈ ၸုမ်းသပႃးမႃးထုၵ်ႇမႅၼ်ႈတၢင်းမၼ်းယဝ်ႉ၊ ၸုမ်းသပႃးဢူဝ်ႇၶေႇလီ၊ ၸုမ်းသပႃးတိုၵ်ႉလဵၼ်ႈလႆႈလီၶိုၼ်ႈ ယုမ်ႇယမ်ၵၼ် မၼ်းတေလီၶိုၼ်ႈလႄႈလႄႈသေၼႆႉ ယႃႇပေၽုင်ပူတ်းၸၼ်ႉၶႃႈ။ လူၺ်ႈသပႃးၶဝ်ဝႃႈ ပေႃးဢမ်ႇပူတ်းမိူဝ်ႈလဵဝ်ၵေႃႈ လူဝ်ႇပႂ်ႉၵႂႃႇပူတ်းၼႂ်းၶျႅမ်ႇပီႇယၼ်ႇသျိပ်ႉ ပီႇလီႇမႃးပုၼ်ႉ။ ၵမ်းၼႆႉ တူၵ်းၸၼ်ႉပႅတ်ႈယဝ်ႉ။ ပဵၼ်ႁိုဝ်ၵႂႃႇၶႃႈ သပႃး ၶႃႈၼေႃႈ။ ယၢပ်ႇ ယၢပ်ႇ ယၢပ်ႇၶႃႈဝႃႈ ဢမ်ႇပေႃးယူႇႁိုင် ဢဝ်ထေႃးမတ်ႉ ၾရႅင်ႉ လႅပ်ႈတေၺႃးလိုပ်ႈဢွၵ်ႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉၶႃႈ မႃးတူၺ်းတီႈ ဢႃႇသႄႇၼႄႇၶႃႈ တိုဝ်ႉတၢင်းတေၶိုၼ်ႈထီႉၼိုင်ႈႁေ ယူႇထီႉၼိုင်ႈယဝ်ႉ တိုဝ်ႉတၢင်းတေမီးမၢတ်ႈၼမ်လိူဝ်သေ ၸုမ်းမႅၼ်ႇသီးတီး ၼမ်ထိုင်ၵဝ်ႈမၢတ်ႈၼၼ်ႉၼႆ ယူႇၼႂ်းမိုဝ်းၶႃႈ။ ၺႃးၵၼ်ၼႂ်းၸုမ်းၼွတ်ႉတိင်ႇႁႅမ်ႇ ၾေႃးရႅတ်ႉၵူၺ်းၵႃႈဝႃႈ ဢမ်ႇႁဵတ်းသင်လႆႈ တဝ်ႈၵၼ်မႃး 0-0 ၶႃႈ။ ၸုမ်းမႅၼ်ႇယူႇ ၵၢၼ်ႉတႅပ်းမၢတ်ႈ မႅၼ်ႇသီးတီး ပၼ်ထိုင်သၢမ်မၢတ်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢႃႇသႄႇၼႄႇၵေႃႈ မီးယူႇၸဵတ်းမၢတ်ႈၶႃႈၼေႃႈ၊ မီးၼမ်လိူဝ်မႅၼ်ႇသီးတီးယူႇၸဵတ်းမၢတ်ႈၵေႃႈ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈဝႃႈ ၸုမ်းဢႅတ်ႉသတၼ်ႇဝီးလႃး ၼႂ်းၶမ်ႈၶိုၼ်းၼႆႉ တေလူင်းၶႄႉၶဵင်ႇ သင်ဝႃႈဢဝ်ပေႉလႆႈပိူၼ်ႈၼႆၵေႃႈ တေၸွမ်းလင်ဢႃႇသႄႇၼႄႇ။ ယၢမ်းလဵဝ် ဝီးလႃးမီး 43 ၶႃႈၼေႃႈ၊ တေၸွမ်းလင်ဢႃႇသႄႇၼႄႇယူႇ။ ပေႃးဝႃႈပေႉၵေႃႈ တေလိူဝ်ယူႇတီႈသီႇမၢတ်ႈ ၵေႃႈပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၵေႃႈပဵၼ်လွင်ႈ ၶမ်ႈဝႃးပူၼ်ႉမႃး တီႈတႄႉမၼ်း ဢႃႇသႄႇၼႄႇ ၼႂ်းပွႆးၼႆႉၵေႃႈ မီးတိုဝ်ႉတၢင်းတင်းၼမ်မိူၼ်ၵၼ်ၶႃႈၼေႃႈ။ မီးၸဝ်ႈၵူဝ်းမႅတ်ႉသဵဝ်းၵေႃႈ ႁႄႉလၢႆလၢႆၵမ်း ယဝ်ႉၵေႃႈ သၢင်ႈ ဢမ်ႇသိုဝ်ႈၵူဝ်းၵေႃႈ မီးတင်းၼမ်ၶႃႈ။ ဢႃႇသႄႇၼႄႇ ၸင်ႇဝႃႈ တဝ်ႈၵၼ် 0-0 ၼႆႉ ဢမ်ႇပေႉမႃးလႆႈ။ သင်ဝႃႈပေႉပိူၼ်ႈၼႆၵေႃႈ တိုဝ်ႉတၢင်းတေၶဝ်ႈၸမ်ၵွၵ်းသူး ပရီးမီးယႃးလိၵ်ႉ တေၶဝ်ႈၸမ်တိၵ်းတိၵ်း တေမီးမႃးၼမ်တိၵ်းတိၵ်း။ ၵူၺ်းၵႃႈဝႃႈ ဢမ်ႇပေႉသေတႃႉၵေႃႈ လႆႈဝႃႈဢမ်ႇသုမ်း ဢႃႇၼေႃႈ။ လႆႈမႃးၼိုင်ႈမၢတ်ႈၼႆၵေႃႈ တိုၵ်ႉမီးမၢတ်ႈဢမ်ႇလိူဝ်သေ ၸုမ်းမႅၼ်ႇသီးတီး ၸဵတ်းမၢတ်ႈယူႇ။ ၽူႈၶႄႉၶဵင်ႇ ဢၼ်လီၵူဝ်ၼႆႉၵေႃႈ ပဵၼ်မႅၼ်ႇသီးတီးၼႃႇၼေႃႈ။ ပိၵ်ႉသမ်ႉ ဝီးလႃး တေၶိုၼ်ႈမႃးယူႇမၢႆသွင် သင်ဝႃႈပေႉလႆႈၼႆသေတႃႉၵေႃႈ ၵူၺ်းၵႃႈဝႃႈ ဝီးလႃးၼႆႉ မၼ်းတေဢမ်ႇၸႂ်ႈၽူႈၶႄႉၶဵင်ႇၶၢဝ်းယၢဝ်း မၼ်းတေပဵၼ်ၸူဝ်ႈၶၢဝ်းၵူၺ်း ၶႃႈယုမ်ႇယမ်ၸိူင်ႉၼၼ်ၶႃႈၼႃႇ။ ၵေႃႈၼႆႉပဵၼ်လွင်ႈပၢင်ၶႄႉၶဵင်ႇၼႂ်း ပရီးမီးယႃးလိၵ်ႉ ပွႆးထူၼ်ႈထီႉ 22 တီႈမႃး ၽရီႇဝိဝ်း ရီႇဝိဝ်းၼႄပၼ်ပီႈၼွင်ႉၶဝ်ၶႃႈ။ သင်ၸိူဝ်ႉဝႃႈ လႆႈၸႂ်ၶႅၼ်း ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ပၼ်ႁႅင်းၶၢဝ်ႇၼင်ႇၽၢႆႇတႆး ယႃႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။